မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ တႆးၵေႃႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ႁူပ်ႉထူပ်းၸွမ်းၶႃႈ သြႃႇၶူးမိူင်းလီ လုင်းသြႃႇမိူင်းလီ ၵဵင်းမႆႇၶႃႈ။ မၢင်ၵေႃႉၵေႃႈႁွင်ႉ သြႃႇၶူးမိူင်းလီ မၢင်ၵေႃႉၵေႃႈႁွင်ႉ ပေႃႈသြႃႇမိူင်းလီ ႁွင်ႉၸိူင်ႉႁိုဝ်ၵေႃႈလႆႈၶႃႈ။ ၸိုဝ်ႈသဵင် ငိုၼ်းၶမ်း ၵေႃႈမိူၼ်လူမ်းၵူၺ်း။ လူမ်းဢၼ်ႁဝ်းထူၺ်ႈၸႂ်ယူႇ ၵူႈဝၼ်းၵူႈဝၼ်းၼႆႉ ၵွပ်ႈပိူဝ်ႈဝႃႈမီးလူမ်းလႄႈ ႁဝ်းထူၺ်ႈၸႂ် ၵွပ်ႈပိူဝ်ႈဝႃႈမီးလူမ်းလႄႈ ႁဝ်းယူႇလႆႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶွပ်ႈၸႂ် ႁဝ်းၶွပ်ႈၸႂ် ၶွပ်ႈၸႂ်လူမ်း ၵူႈၶိင်ႇၵူႈယၢမ်း ၵွပ်ႈပိူဝ်ႈမီးလူမ်းလႄႈယူႇလႆႈ။ ၵႂၢမ်းၶႄႇၼႆႉ ပိူၼ်ႈဝႃႈ ႁူင်ၸုၺ်ႉၼႃႇ ဢၼ်မီးလူမ်းလႄႈမီးၼမ်ႉ ပေႃးမီးၼမ်ႉ မီးလူမ်း ပေႃးမီးလူမ်းမီးၼမ်ႉ သွင်မဵဝ်းၼႆႉ ယူႇလႆႈယဝ်ႉ။ တူဝ်ၶိင်းၵူၼ်းႁဝ်းၵေႃႈ ပေႃးမီးလူမ်း ၵေႃႈလႆႈထူၺ်ႈၸႂ်ယူႇလႆႈ ပေႃးဢမ်ႇမီးလူမ်း ၵေႃႈဢမ်ႇလႆႈဢႃႉ။ ၵွပ်ႈပိူဝ်ႈၸိူင်ႉၼၼ် ၶွပ်ႈၸႂ်ယႂ်ႇၼမ် လူမ်းဢိူၺ်းလူမ်း ၶုၼ်လူမ်းဢိူၺ်း ၶွပ်ႈၸႂ်ယႂ်ႇၼမ်ၼႆ ႁဝ်းလူဝ်ႇၶွပ်ႈၸႂ်ၵူႈဝၼ်း။ တွင်ႈႁူႉၸၵ်းၶွပ်ႈၸႂ်လူမ်းႁိုဝ် ထူၺ်ႈၸႂ်လူမ်းၵူႈဝၼ်းၵူႈဝၼ်း လူဝ်ႇၶွပ်ႈၸႂ်ၶဝ် ၶဝ်ပၼ်ႁဝ်းမီးဢႃႇယုယိုၼ်းယၢဝ်းလႆႈ။ လူမ်းၵေႃႈမိူၼ်ငိုၼ်း ငိုၼ်းဢၼ်ႁဝ်းၸႂ်ႉၸၢႆႇၵေႃႈ လူဝ်ႇမေႃႁၵ်ႉ လူဝ်ႇမေႃၸု လူဝ်ႇမေႃႁွမ် လူဝ်ႇမေႃၵဵပ်း လူဝ်ႇမေႃသိမ်းပႅင်း ဢမ်ႇတၢၼ်ႇသိုဝ်ႉၵေႃႈ ယႃႇပေသိုဝ်ႉ ၵဵပ်းဝႆႉ ၸုဝႆႉ ႁွမ်ဝႆႉ ၵွပ်ႈပိူဝ်ႈဝႃႈ ငိုၼ်းၼႆႉ မိူဝ်ႈမီး ဢမ်ႇမေႃႁၵ်ႉ ပေႃးဢမ်ႇမီးမႃး ၸင်ႇၵွႆႈႁူႉတူဝ် ဝႃႈငိုၼ်းၼႆႉ လမ်ႇလွင်ႈၵႃႈႁိုဝ် ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူမ်းလႄႈငိုၼ်း မိူၼ်ၵၼ်ၶႃႈၼႃႇ။ လူမ်းလႄႈငိုၼ်းၼႆႉ မိူၼ်ၵၼ်ၼႃႇ။ လူမ်းၼႆႉၵေႃႈ ပေႃးယူႇၸွမ်းလူမ်း ႁဵတ်းသင်လႄႈ ဢမ်ႇၶွပ်ႈၸႂ်လူမ်းလႃႈ။ ပေႃးဢမ်ႇမီးလူမ်းထူၺ်ႈၸႂ် သူၸဝ်ႈဢမ်ႇယူႇလႆႈ ႁဝ်းၶႃႈဢမ်ႇယူႇလႆႈ။ လူဝ်ႇမေႃၶွပ်ႈၸႂ်လူမ်း ၶွပ်ႈၸႂ်ၵူႈဝၼ်းၵူႈဝၼ်းလႄႈ ၶွပ်ႈၸႂ်ၼႃႈၶုၼ်လူမ်း ၵွပ်ႈပိူဝ်ႈမီးလူမ်းလႄႈယူႇလႆႈ။ ပေႃးလႆႈၵိၼ်ၼမ်ႉၵေႃႈ ၶွပ်ႈၸႂ်ၼႃႈၶုၼ်ၼမ်ႉ ၵွပ်ႈပိူဝ်ႈမီးၼမ်ႉလႄႈယူႇလႆႈ။ ၶွပ်ႈၸႂ်လူမ်းလႄႈ ၵွပ်ႈပိူဝ်ႈမီးလူမ်းလႄႈယူႇလႆႈ။ ပေႃးဢမ်ႇမီးလူမ်းမႃး သူၸင်ႇၵွႆႈႁူႉၵျေးၸူးၼႆ ဢမ်ႇလႆႈယဝ်ႉ ဢမ်ႇမီးၸႂ်ယဝ်ႉ။ မိူၼ်ၵၼ်ၼႆႉ လူမ်းတင်းငိုၼ်းၼႆႉ ငိုၼ်းၵေႃႈ မိူဝ်ႈမီးၼႆႉ ပီႈၼွင်ႉၼမ် တႆးၵေႃႉၼမ် မိူဝ်ႈမီးငိုၼ်း။ ပေႃးဢမ်ႇမီးငိုၼ်း တႆးၵေႃႉၵေႃႈဢမ်ႇႁၼ် ပီႈၼွင်ႉၵေႃႈဢမ်ႇႁၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ငိုၼ်းၼႆႉၵေႃႈ မိူၼ်တင်းလူမ်းဢႃႉ လူမ်းလႄႈငိုၼ်းၼႆႉ မိူၼ်ၵၼ်ၼႃႇ။ တင်း မၼ်းယူႇၸွမ်းႁဝ်းတႃႇသေႇ လူမ်းၼႆႉ။ ငိုၼ်းၼႆႉၵေႃႈ မၼ်းယူႇၸွမ်းႁဝ်းတႃႇသေႇ။ ပေႃးႁဝ်းဢမ်ႇမေႃႁၵ်ႉမၼ်း ပေႃးႁဝ်းဢမ်ႇမီးမႃးၼႆ ႁဝ်းတေၶုၵ်းၸႂ်လႆႈငိုၼ်းသုတ်းဢႃႉ။ ပေႃးႁဝ်းဢမ်ႇၵဵပ်းဝႆႉ ပေႃးႁဝ်းဢမ်ႇၸူႉဝႆႉ ပေႃးႁဝ်းဢမ်ႇႁွမ်ဝႆႉ ပေႃးထိုင်ဝၼ်းႁဝ်းဢမ်ႇမီးမႃးၼႆ ဢူၺ်း သင်တႃႉ ဢူၺ်း သင်ၼၼ်ၼႆ တူၵ်းလိုၼ်းယဝ်ႉ။ ၵူၼ်းဢၼ်ထူၺ်ႈၸႂ်ယူႇၼႆႉၵေႃႈ မိူဝ်ႈမီးလူမ်းထူၺ်ႈၸႂ်ၼႆႉ ႁႃတၢင်းႁူႉသႂ်ႇတူဝ် ၶတ်းၸႂ်ႁႃတၢင်းႁူႉသႂ်ႇတူဝ် ႁႃပိင်ႇၺႃႇသႂ်ႇတူဝ် ၶတ်းၸႂ်ႁႂ်ႈယူႇလီၵိၼ်ဝၢၼ် ၵိၼ်ဢီႈသင်ႁႂ်ႈပၢႆးယူႇလီႁဝ်းၶႅမ်ႉ လိူၵ်ႈႁႄၵိၼ် တၢင်းၵိၼ်ဢၼ်လႂ် ပၼ်ၽွၼ်းလီ တူၺ်းသေၵိၼ်။ မဵဝ်းလႂ်ပိူၼ်ႈဝႃႈမၼ်းဢမ်ႇလီ ယႃႇပေၵိၼ်။ မဵဝ်းလႂ်ၵိၼ်ယဝ်ႉဢမ်ႇပၼ်ၽွၼ်းလီ ယႃႇပေၵိၼ်လႃးလႃး။ ပေႃးႁဝ်းဢမ်ႇမေႃႁၵ်ႉတူဝ်ႁဝ်း ပေႃးႁဝ်းဢမ်ႇမေႃႁၵ်ႉၸႂ်ႁဝ်း ႁဝ်းတေႁဵတ်းႁိုဝ်ၵႂႃႇမေႃႁၵ်ႉပိူၼ်ႈလႃႇ။ တေႃႇၵႃႈၸႂ်ၸဝ်ႈၵဝ်ႇ ယင်းဢမ်ႇမေႃႁၵ်ႉ၊ တူဝ်ၵႃႈတူဝ်ၸဝ်ႈၵဝ်ႇ ယင်းဢမ်ႇႁၵ်ႉၶိုၼ်း၊ သူၵႂႃႇႁၵ်ႉပိူၼ်ႈ ဢၼ်ဝႃႈၼၼ်ႉ ပိူၼ်ႈၶႂ်ႈၶူဝ်ၵူၺ်းဢေႃႈ။ မၼ်းဢမ်ႇမီးဝၼ်းမေႃႁၵ်ႉပိူၼ်ႈလူး။ ပေႃးဝႃႈ သူမေႃႁၵ်ႉတူဝ်ၵဝ်ႇ ၼၼ်ႉဢေႃႈ မႅၼ်ႈမဵဝ်းမၼ်း။ ထီႉၼိုင်ႈၼႆႉ လူဝ်ႇမေႃႁၵ်ႉတူဝ်ၵဝ်ႇ၊ လူဝ်ႇမေႃလုမ်းလႃးတူဝ်ၵဝ်ႇ၊ လူဝ်ႇမေႃၶတ်းၸႂ်ႁႂ်ႈတူဝ်ၵဝ်ႇ ယူႇလီၵိၼ်ဝၢၼ် မီးႁႅင်း မီးပိင်ႇၺႃႇ မီးၺၢၼ်ႇ၊ ႁႂ်ႈတူဝ်ၵဝ်ႇ ႁႂ်ႈတူဝ်ၸဝ်ႈၵဝ်ႇၼႆႉ မီးတၢင်းသိူဝ်းၸႂ်။ လူဝ်ႇႁၵ်ႉတူဝ်ၵဝ်ႇ လူဝ်ႇတူၺ်းတူဝ်ၵဝ်ႇ လုမ်းလႃးတူဝ်ၵဝ်ႇ။ ပေႃးပၼ်ပိူၼ်ႈယုမ်ႉပၼ် ပေႃးပၼ်ပိူၼ်ႈယုမ်ႉ ႁဝ်းၸင်ႇၵွႆႈယုမ်ႉလႆႈ ဢမ်ႇၸႂ်ႈ။ ပေႃးပိူၼ်ႈမႃးယုမ်ႉႁဝ်း ႁဝ်းၸင်ႇၵွႆႈယုမ်ႉ ဢမ်ႇၸႂ်ႈ။ ႁဝ်းယူႇၵေႃႉလဵဝ် ႁဝ်းၵေႃႈလူဝ်ႇယုမ်ႉလႆႈဢေႃႈ။ ႁဝ်းမီးႁဝ်းၵေႃႉလဵဝ်ၵူၺ်းၵေႃႈ ႁဝ်းၵေႃႈလူဝ်ႇယုမ်ႉလႆႈဢေႃႈ။ ႁဝ်းၶိုၼ်းယုမ်ႉတေႃႇတူဝ်ႁဝ်းဢေႃႈ။ ယုမ်ႉတေႃႇတူဝ်ႁဝ်း ယုမ်ႉၼႂ်းမၢၼ်ႇၸမ်ႈဢႃႈ။ ပေႃးႁဝ်းယုမ်ႉၼႂ်းမၢၼ်ႇၸမ်ႈ ပေႃးႁဝ်းယုမ်ႉတေႃႇတူဝ်ႁဝ်းၶိုၼ်း တူဝ်ႁဝ်းၵေႃႈတေၶိုၼ်းယုမ်ႉၸူးႁဝ်းၶိုၼ်း။ ႁဝ်းႁၵ်ႉတူဝ်ႁဝ်း ႁဝ်းလူဝ်ႇၶိုၼ်းတူၺ်းၶိုၼ်းတူဝ်ႁဝ်း တူၺ်းၵူႈတီႈ တူၺ်းၵူႈမဵဝ်း ၵွၵ်းႁူဝ် ပုၼ်ႈတႃႇမီးပိင်ႇၺႃႇ ပုၼ်ႈတႃႇမီးတၢင်းႁူႉ လူဝ်ႇဢၢၼ်ႇလိၵ်ႈၵူႈဝၼ်းၶႃႈ။ ဢၢၼ်ႇလိၵ်ႈၵူႈဝၼ်း ၵူႈဝၼ်းၼႃႇ၊ ၼိုင်ႈဝၼ်းၼိုင်ႈၼႃႈ ၼိုင်ႈဝၼ်းၼိုင်ႈၼႃႈ လူဝ်ႇလႆႈဢၢၼ်ႇလိၵ်ႈၶႃႈ။ လူဝ်ႇဢၢၼ်ႇလိၵ်ႈၵူႈဝၼ်း၊ တၢင်းႁူႉၼႆႉ မီးၼႂ်းလိၵ်ႈလၢႆးၶႃႈ။ လူဝ်ႇဢၢၼ်ႇလိၵ်ႈၵူႈဝၼ်း ၼိုင်ႈဝၼ်းၼိုင်ႈၼႃႈ။ ပေႃးဝႃႈႁၵ်ႉတူဝ်ၵဝ်ႇၵေႃႈ လူဝ်ႇၵဵပ်းငိုၼ်း 1 ဝၼ်း ၸူႉငိုၼ်း 1 ဝၼ်း 1 ဝၼ်း 1 ပျႃး ပုၼ်ႈတႃႇတူဝ်ၵဝ်ႇၶႃႈ။ ၵဵပ်းဝႆႉ 1 ဝၼ်း 1 ပျႃး ပုၼ်ႈတႃႇတူဝ်ၵဝ်ႇ ဝၼ်းမိူဝ်းၼႃႈ။ ဢၢၼ်ႇလိၵ်ႈဝႆႉ 1 ဝၼ်း 1 ၼႃႈ ပုၼ်ႈတႃႇတူဝ်ၵဝ်ႇၶႃႈ။ ဢၢၼ်ႇလိၵ်ႈ 1 ဝၼ်း 1 ၼႃႈ၊ ၵဵပ်းဝႆႉငိုၼ်း 1 ဝၼ်း 1 ပျႃးၶႃႈ။ ပေႃးဝႃႈႁၵ်ႉတူဝ်ၵဝ်ႇ ပေႃးတူဝ်ၵဝ်ႇယင်းဢမ်ႇႁၵ်ႉ သမ်ႉဝႃႈသူၵႂႃႇႁၵ်ႉပိူၼ်ႈ ပိူၼ်ႈၵေႃႈဢမ်ႇယုမ်ႇလူး။ ၵႃႈတူဝ်ၵဝ်ႇယင်းဢမ်ႇမေႃႁၵ်ႉ တေႃႈၼင်ႇတူဝ်ၵဝ်ႇယင်းဢမ်ႇႁၵ်ႉၶိုၼ်း သမ်ႉဝႃႈႁၵ်ႉပိူၼ်ႈ။ ၵူၼ်းၵေႃႉလႂ်ယုမ်ႇၵေႃႈ ၵူၼ်းၵေႃႉၼၼ်ႉတႄႉ ငိူဝ်ႈႁႃလၵ်း ငိူဝ်ႈႁႃလၵ်း ႁႃႉ။ ၵႃႈတူဝ်ၵဝ်ႇယင်းဢမ်ႇမေႃႁၵ်ႉ သမ်ႉဝႃႈႁၵ်ႉပိူၼ်ႈလႆႈ။ ၽႂ်လႂ်ယုမ်ႇၵေႃႈ ပဵၼ်ၵူၼ်းငိူဝ်ႈႁႃႉ ပဵၼ်ၵူၼ်းလၵ်း။ ပေႃးဝႃႈပဵၼ်ၵူၼ်းႁၵ်ႉတူဝ်ၵဝ်ႇ လူဝ်ႇလႆႈတူၺ်းၶိုၼ်းတူဝ်ၵဝ်ႇ။ တူဝ်ၵဝ်ႇၼၼ်ႉ ဢၼ်မဵဝ်းလႂ်ပိူၼ်ႈဝႃႈဢမ်ႇလီၵေႃႈ ယႃႇပေၵိၼ်ၵႃႈၼႃႈ။ မိူၼ်ႁိုဝ်လႃႇ ဢၼ်ပိူၼ်ႈဝႃႈဢမ်ႇလီ မီးၼမ်ၼႃႇ။ မဵဝ်းၼႆႉမၼ်းၵိၼ်ၼႆႉဢမ်ႇလီၶႃႈ ၶဝ်ၵေႃႈၵိၼ်ယူႇၼၼ်ႉၼႃႇ ၼႃႈ။ ၼၼ်ႉၼႃႇ ၶဝ်ဢမ်ႇႁၵ်ႉတူဝ်ၵဝ်ႇၶဝ် ၶဝ်ဢမ်ႇႁၵ်ႉတူဝ်ၵဝ်ႇၶဝ်။ ပေႃးၵူၼ်းႁၵ်ႉတူဝ်ၵဝ်ႇၼႆႉ ၶဝ်ဢမ်ႇၵိၼ်လူး မဵဝ်းဢမ်ႇလီၼၼ်ႉ။ မဵဝ်းဢမ်ႇပၼ်ၽွၼ်းလီ မဵဝ်းဢၼ်ဢမ်ႇပၼ်ၽွၼ်းလီၼၼ်ႉ ၶဝ်ဢမ်ႇၵိၼ်လူး။ 095-069-1949 ၵေႃႈလီယူႇၶႃႈ။ ႁူဝ်ၶေႃႈမိူဝ်ႈၼႆႉတႄႉ ဢဝ်လွင်ႈဝႃႈ ႁႂ်ႈမေႃႁၵ်ႉတူဝ်ၵဝ်ႇၼၼ်ႉၼႃႇ ၼႃႇ။ ႁႂ်ႈမေႃႁၵ်ႉတူဝ်ၵဝ်ႇ ႁႂ်ႈမေႃလုမ်းလႃးတူဝ်ၵဝ်ႇ ႁႂ်ႈမေႃတူၺ်းၶိုၼ်းတူဝ်ၵဝ်ႇ။ ပေႃးႁၵ်ႉတူဝ်ၵဝ်ႇ လူဝ်ႇဢၢၼ်ႇလိၵ်ႈ 1 ဝၼ်း 1 ၼႃႈ ပုၼ်ႈတႃႇမီးတၢင်းႁူႉ။ လူဝ်ႇၵဵပ်းငိုၼ်း 1 ဝၼ်း 1 ပျႃး ပေႃးႁိုင်မႃး တေပဵၼ်ၵူၼ်းမီးငိုၼ်းၼမ် ၼေႃႈ။ ၽိုၵ်းလၢတ်ႈၵႂၢမ်းလီ ၵႂၢမ်းမျၢတ်ႈ၊ ၽိုၵ်းလၢတ်ႈၵႂၢမ်းလီ ၵႂၢမ်းမျၢတ်ႈ၊ ၽိုၵ်းဝူၼ်ႉလွင်ႈလီ။ ဢၶိင်ႇဝူၼ်ႉၼႆႉ ပေႃးႁဝ်းဝူၼ်ႉလွင်ႈလီ ၼႃႇ မဵဝ်းလီတေမႃးၸူးႁဝ်းဢေႃႈ။ ဢၶိင်ႇလဵဝ်ၵၼ်ၼႃႇ ၶၢဝ်းယၢမ်းၼႆႉ မီး 24 ၸူဝ်ႈမူင်း မိူၼ်ၵၼ်ၵူႈၵေႃႉ။ ၵူၺ်းၵႃႈ မၢင်ၵေႃႉၼႆႉ ဝူၼ်ႉလွင်ႈႁၢႆႉ ႁဵတ်းလွင်ႈႁၢႆႉ ဝူၼ်ႉလွင်ႈႁၢႆႉ ႁဵတ်းလွင်ႈႁၢႆႉလႄႈ ၶၢဝ်းယၢမ်းတႃႇတေဝူၼ်ႉလွင်ႈလီၼႆႉ ဢမ်ႇမီး ၼႃႇ။ ပေႃးၵူၼ်းဢၼ်ဝူၼ်ႉလွင်ႈလီ ဝူၼ်ႉလွင်ႈလီၼႆႉ ၶၢဝ်းယၢမ်းဝူၼ်ႉလွင်ႈႁၢႆႉၵေႃႈ ဢမ်ႇမီးမိူၼ်ၵၼ်ၼႃႇ။ ၶွပ်ႈၶုၼ်းၶႃႈ ၶွပ်ႈၶုၼ်း။ ၶွပ်ႈၸႂ်ၼႃႇ ၶွပ်ႈၸႂ်တီႈၵူတ်းသျႄးပၼ်လုင်းသြႃႇ ၵူတ်းသျႄးပၼ်ၼႃႇ ၵေႃႈၵူတ်းသျႄးၼမ်ၼမ်ၼႃႇ။ ပေႃးၶႂ်ႈထၢမ်ဝႃႈ မၢႆၽူင်းၸွင်ႇလီ မၢႆၸၢၵ်ႈလၢတ်ႈၸွင်ႇလီၼႆ သူၸဝ်ႈတွင်ႈသျႄးဢွၼ်တၢင်း။ ပေႃးဢမ်ႇသျႄး ဢမ်ႇလႆႈၵႂၢမ်းတွပ်ႇၼႃႇ။ ပေႃးဢမ်ႇသျႄး ဢမ်ႇလႆႈၵႂၢမ်းတွပ်ႇ။ တွပ်ႇၵူၼ်းသျႄးၵူၺ်းၶႃႈ။ ၵူၼ်းမိူဝ်ႈၵႆႈၵေႃႈ မိူဝ်ႈၵႆႈၼၼ်ႉ မၼ်းသျႄးၶိုၼ်ႈမႃးလႄႈ တွပ်ႇၵူၺ်းၶႃႈ။ ပိူၼ်ႈဝႃႈ ၵျေးၸူးၵႂႃႇ ၵျေးၸူးမႃးၼႃႇ။ ပေႃးပိူၼ်ႈႁဵတ်းၵျေးၸူးတေႃႇႁဝ်း ႁဝ်းၵေႃႈလူဝ်ႇႁဵတ်းၵျေးၸူးတေႃႇပိူၼ်ႈ။ ပေႃးပိူၼ်ႈလီတေႃႇႁဝ်း ႁဝ်းၵေႃႈလူဝ်ႇလီတေႃႇပိူၼ်ႈၼႃႇ။ ၵူၼ်းၵေႃႉမိူဝ်ႈၵႆႈၼၼ်ႉ မၼ်းသျႄးလႄႈ ပေႃႈသြႃႇတူၺ်းပၼ်။ ပေႃးဢမ်ႇသျႄး ဢမ်ႇတူၺ်းၼႃႇ။ မိူဝ်ႈၼႆႉ ႁၢင်ႈႁႅၼ်းဝႆႉ ႁူဝ်ၶေႃႈ မီးယူႇ 14 ၶေႃႈ 15 ၶေႃႈ ပုၼ်ႈတႃႇမႃးႁဵတ်းၵေႃႉၵၼ်။ ၶေႃႈထီႉၼိုင်ႈ ပေႃႈမႄႈ ၼႂ်းႁိူၼ်းၼႆႉ လမ်ႇလွင်ႈလိူဝ်ပိူၼ်ႈ။ ပေႃႈမႄႈပဵၼ်ၵူၼ်းႁႃလဵင်ႉ ႁႂ်ႈလုၵ်ႈဢွၼ်ႇသမ်ႉပေႃးၵေႃႉယႂ်ႇ။ ပေႃႈမႄႈပဵၼ်ၵူၼ်းႁႃငိုၼ်း ပုၼ်ႈတႃႇလုၵ်ႈဢွၼ်ႇသမ်ႉပေႃးလႆႈႁဵၼ်းပိင်ႇၺႃႇ ၵႂႃႇၶိုၼ်ႈႁူင်းႁဵၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပဵၼ်ၵူၼ်းလမ်ႇလွင်ႈလိူဝ်ပိူၼ်ႈ ၵျေးၸူးယႂ်ႇလိူဝ်ပိူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးဝႃႈ ႁႂ်ႈလၢတ်ႈသင်ၵေႃႈ ႁႂ်ႈထွမ်ႇၵႂၢမ်းပေႃႈၵႂၢမ်းမႄႈၼႃႇ။ လၢတ်ႈသင်ၵေႃႈ ႁႂ်ႈထွမ်ႇၵႂၢမ်းပေႃႈၵႂၢမ်းမႄႈ။ ပေႃးပေႃႈမႄႈလၢတ်ႈ လုၵ်ႈလၢင်းလူဝ်ႇထွမ်ႇၵႂၢမ်းၼႃႇ။ 094-926-5879 ဢၼ်ၼႆႉလီၶႃႈ။ ဢေႃႈ လီဢႃႈ။ မိူဝ်ႈလဵဝ်ၼႆႉ ၶႃႈတေယွၼ်းဢၢၼ်ႇႁူဝ်ၶေႃႈ ဢၼ်ၶႃႈတႅမ်ႈဝႆႉၼႆႉၵွၼ်ႇ။ ၵမ်းၶၢင်ႈ သိုပ်ႇတူၺ်းပၼ်ၼႃႇ။ တီႈၼွၼ်းပေႃႈမႄႈၼႆႉ လူဝ်ႇလႆႈၼွၼ်းတၢင်းလင်ၶႃႈ။ ပေႃးဝႃႈပဵၼ်ႁိူၼ်းၸၼ်ႉလဵဝ် လုၵ်ႈဢွၼ်ႇၼွၼ်းၽၢႆႇၼႃႈ ပေႃႈမႄႈၼႆႉၼွၼ်းႁွင်ႈတၢင်းလင်သုတ်း။ ဢၼ်ၼႆႉၶႃႈ ပေႃႈမႄႈမီးဢမ်းၼၢတ်ႈ မီးပႃႇရမီႇ တေသင်ႇသွၼ်လုၵ်ႈလၢင်းလႆႈ။ ပေႃးလုၵ်ႉတီႈၽၵ်းတူႁိူၼ်းၶဝ်ႈမႃး ၽၢႆႇသၢႆႉ ပဵၼ်ၵူၼ်းယိင်း၊ ၽၢႆႇၶႂႃ ပဵၼ်ၵူၼ်းၸၢႆးၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တီႈၵိၼ်ၶဝ်ႈၵေႃႈမီးၽၢႆႇၶႂႃ၊ တီႈၼွၼ်းၵေႃႈမီးၽၢႆႇၶႂႃၼႃႇ။ ၽၢႆႇသၢႆႉၼၼ်ႉ ပုၼ်ႈတႃႇလုၵ်ႈယိင်းၼွၼ်း လႄႈ ၽၢႆႇသၢႆႉၼၼ်ႉ မီးသွင်ႇၾႆးၶႃႈ မႅၼ်ႈမဵဝ်းမၼ်း။ ပေႃႈမႄႈၼႆႉ တုၵ်ႉၶၸႂ်ဝႃႈ၊ ပေႃႈမႄႈၼႆႉ တုၵ်ႉၶၸႂ်၊ ပေႃႈမႄႈၼႆႉ တုၵ်ႉၶၸႂ်ၸွမ်းလုၵ်ႈလၢင်းဝႃႈ။ ႁဵတ်းသင်လႄႈ တုၵ်ႉၶၸႂ်ၸွမ်းလုၵ်ႈလၢင်း။ ၵွပ်ႈပိူဝ်ႈဝႃႈ ပေႃႈမႄႈသင်ႇသွၼ်လုၵ်ႈ လုၵ်ႈဢမ်ႇထွမ်ႇၵႂၢမ်းပေႃႈၵႂၢမ်းမႄႈလႄႈ ပေႃႈမႄႈတုၵ်ႉၶၸႂ်။ ပေႃးမႃးတူၺ်းၸိူင်ႉၼႆၼႆႉ ၵွပ်ႈပိူဝ်ႈဝႃႈ မႄႈၵပ်းပေႃႈၼႆႉ ၼွၼ်းဢမ်ႇမႅၼ်ႈတီႈမၼ်းၶႃႈၼႃႇ။ ပေႃးဝႃႈ ပေႃးပဵၼ်ႁိူၼ်းၸၼ်ႉလဵဝ် ပေႃးၼႆၸိုင် ပေႃႈတင်းမႄႈ တေလႆႈၼွၼ်းတၢင်းလင်သုတ်း၊ လုၵ်ႈလၢင်း တေလႆႈၼွၼ်းတၢင်းၼႃႈ၊ ၸိူင်ႉၼႆ ၸင်ႇၵွႆႈသင်ႇသွၼ်ၵၼ် ထွမ်ႇသူပ်းဢဝ်ၵႂၢမ်းၵၼ်။ ပေႃးဝႃႈ ပေႃႈမႄႈၼွၼ်းမႅၼ်ႈတီႈ ပေႃးၼႆၼႃႇ လုၵ်ႈဢွၼ်ႇ တေႁဵတ်းၵၢၼ်ၸွႆႈပေႃႈမႄႈၵူႈမဵဝ်းဢႃႈ။ ၵၢၼ်ပေႃႈႁဝ်းမီးသင် လုၵ်ႈတေႁဵတ်းၸွႆႈ၊ ၵၢၼ်မႄႈႁဝ်းမီးသင် လုၵ်ႈတေႁဵတ်းၸွႆႈၼႆ ယူႇယူႇ ၶဝ်မႃးၸွႆႈၵေႃႉလဵဝ်ၶႃႈ။ ဢၼ်ၼႆႉၼႆႉ မၼ်းၽိတ်းလူၺ်ႈတီႈၼွၼ်းၶႃႈဢေႃႈ။ လွင်ႈတၢင်းမၼ်းတႄႉ မၼ်းၽိတ်းတီႈၼွၼ်း၊ တီႈၼွၼ်း ၼွၼ်းၽိတ်းၶႃႈ။ တီႈဢၼ်ပေႃႈမႄႈတုၵ်ႉၶၸႂ်ဝႃႈ ႁဝ်းၶႃႈသင်ႇသွၼ်လုၵ်ႈလၢင်းဢမ်ႇလႆႈၼႃႇ၊ လုၵ်ႈႁဝ်းၼႆႉ ဢမ်ႇထွမ်ႇၵႂၢမ်းဝႃႈၸိူင်ႉၼႆ ၵွပ်ႈပိူဝ်ႈၼွၼ်းၽိတ်းတီႈမၼ်းၶႃႈ။ ပေႃးဝႃႈၼွၼ်းႁႂ်ႈမႅၼ်ႈ ပေႃးၼႆ ပေႃႈမႄႈလူဝ်ႇလႆႈၼွၼ်းတၢင်းလင်သုတ်း၊ လုၵ်ႈဢွၼ်ႇလူဝ်ႇလႆႈၼွၼ်းတၢင်းၼႃႈ။ ႁဵတ်းၸိူင်ႉၼႆၶႃႈၼႃႇ။ ၼႆႉမႅၼ်ႈမဵဝ်းမၼ်းၶႃႈ။ ပဵၼ်ၸိူင်ႉႁိုဝ်ဝႆႉၶႃႈလႃႇၼႆ မိူၼ်ၸိူင်ႉၼင်ႇတူၼ်ႈမႆႉၶႃႈ။ တူၼ်ႈမႆႉၼႆႉ ငဝ်ႈမၼ်းၼႆႉ လမ်ႇလွင်ႈလိူဝ်ပိူၼ်ႈဢႃႈ။ ငဝ်ႈမၼ်းၼႆႉ မီးႁၢၵ်ႈ ႁၢၵ်ႈမႆႉ ႁူဝ်မႆႉ ငဝ်ႈမႆႉ ယူႇတီႈငဝ်ႈၶႃႈၼႃႇ။ ပေႃးႁိူၼ်းလင်ၼိုင်ႈၼႆၵေႃႈ ၽၢႆႇၶႂႃ ပဵၼ်တူၼ်ႈမႆႉၶႃႈ၊ ၽၢႆႇသၢႆႉ ပဵၼ်ၵိင်ႇမႆႉ ၵၢၼ်ႈမႆႉၵူၺ်းၶႃႈ။ ပေႃးႁိူၼ်းသွင်ၸၼ်ႉ သၢမ်ၸၼ်ႉ သီႇၸၼ်ႉ ပေႃးၼႆၵေႃႈ ၸၼ်ႉထီႉၼိုင်ႈ ပဵၼ်ငဝ်ႈၶႃႈ။ ၸၼ်ႉထီႉသွင် ထီႉသၢမ် ထီႉသီႇ ပဵၼ်ၵိင်ႇ ပဵၼ်ဝႂ်ၶႃႈ။ မၢင်ၵေႃႉ ပေႃႈမႄႈသမ်ႉဝႃႈ ဢဝ်လုၵ်ႈဢွၼ်ႇၼွၼ်းၸၼ်ႉတႂ်ႈ ပေႃႈမႄႈမိူဝ်းၼွၼ်းၸၼ်ႉၼိူဝ် ဢၼ်ၼႆႉၽိတ်းၶႃႈဢေႃႈ။ ပေႃးႁိုင်မႃး သွၼ်လုၵ်ႈလၢင်းဢမ်ႇလႆႈၶႃႈ။ ဢမ်ႇၼၢတ်ႈပႃႇရမီႇ ဢမ်ႇမီးၶႃႈ။ တီႈၼွၼ်းၽိတ်းၶႃႈ။ လုၵ်ႈဢွၼ်ႇၼႆႉ ပေႃးၼွၼ်းၽိတ်းၼႃႇ ပေႃးၼွၼ်းၽိတ်းၵေႃႈ ၵူၼ်းၸၢႆးပဵၼ်ၵူၼ်းယိင်း ၵူၼ်းယိင်းပဵၼ်ၵူၼ်းၸၢႆး။ ၵွပ်ႈပိူဝ်ႈၸိူင်ႉၼၼ် ၶေႃႈထီႉသွင်ၼႆႉဝႃႈ လုၵ်ႈဢွၼ်ႇလူဝ်ႇၼွၼ်းမႅၼ်ႈတၢင်းမၼ်းၼႃႇ။ ၵူၼ်းယိင်းႁႂ်ႈၼွၼ်းၽၢႆႇသၢႆႉ။ ပေႃးလုၵ်ႉတီႈႁိူၼ်းႁေ လုၵ်ႉတီႈၽၵ်းတူႁိူၼ်းႁေ ၶဝ်ႈမိူဝ်းႁိူၼ်းၼႆႉ ၽၢႆႇသၢႆႉမိုဝ်းၼႆႉ ပိူၼ်ႈႁွင်ႉဝႃႈ တႃႇၵူၼ်းယိင်း၊ ၽၢႆႇၶႂႃ တႃႇၵူၼ်းၸၢႆးၼႃႇ။ လုၵ်ႈဢွၼ်ႇယိင်း ၼွၼ်းၽၢႆႇသၢႆႉၶႃႈၼႃႇ။ ၶေႃႈထီႉသၢမ် ႁိူၼ်းမၢင်ႁိူၼ်း တေလႆႈၵူမ်ႈႁူဝ်သေ ၶဝ်ႈၽၵ်းတူၼႆၶႃႈဝႃႈ။ ဢၼ်ၼႆႉၽိတ်းၶႃႈၼႃႇ၊ ဢမ်ႇမႅၼ်ႈမဵဝ်းမၼ်းၶႃႈ။ ႁိူၼ်းဢၼ်ဝႃႈၼၼ်ႉ တေဢမ်ႇလႆႈၵူမ်ႈသဝ်းႁေၵေႃႈ၊ ၸဝ်ႈႁိူၼ်းၵေႃႈ တေဢမ်ႇလႆႈၵူမ်ႈ၊ ႁႂ်ႈမၼ်းၸုၵ်းသိုဝ်ႈၶဝ်ႈလႆႈၵမ်းလဵဝ်၊ ယႃႇႁႂ်ႈတုမ်ႉၵွၵ်းႁူဝ်။ ပေႃးဝႃႈ ႁိူၼ်းဢၼ်လႆႈၵူမ်ႈႁူဝ်ၶဝ်ႈၼၼ်ႉ ၽိတ်းၶႃႈဝႃႈၼႃႇ၊ ဢမ်ႇမႅၼ်ႈမဵဝ်းမၼ်း။ ၽၵ်းတူႁိူၼ်းၼႆႉ မၢင်ၵေႃႉၼႆႉ လႆႈၵူမ်ႈၶဝ်ႈၼႃႇ၊ မၼ်းဢမ်ႇၸႂ်ႈမဵဝ်းမၼ်း။ တူဝ်ႁဝ်းၼႆႉ သုင်ၵႃႈႁိုဝ် ၽၵ်းတူၵေႃႈ လူဝ်ႇသုင်လိူဝ်ႁူဝ်ႁဝ်းယဝ်ႉ၊ ႁႂ်ႈလႆႈၸုၵ်းသိုဝ်ႈၶဝ်ႈလႆႈၼႃႇ။ ႁိူၼ်းၼႆႉ ပေႃးမီးၽၵ်းတူၵေႃႈ လူဝ်ႇမီးၶွပ်ႇတိၼ်ၼႃႇ။ ၶေႃႈထီႉသီႇ။ ၶေႃႈထီႉႁႃႈ ၶေႃႈထီႉႁႃႈၼႆႉဝႃႈ ႁိူၼ်းၼိုင်ႈလင် သင်ဝႃႈမီးၽၵ်းတူႁူးလဵဝ် တၢင်းလင်ႁိူၼ်းၼၼ်ႉ ဢမ်ႇမီးႁူးပွင်ႇ ဢမ်ႇမီးႁူးလႅင်း ဢၼ်ၼၼ်ႉ ဢမ်ႇမႅၼ်ႈမဵဝ်းမၼ်းၼႃႇ။ ပေႃးဝႃႈ ႁႂ်ႈမႅၼ်ႈလႆႈ လူဝ်ႇမီးသွင်ႁူး၊ ႁူးၼႃႈလႄႈႁူးလင်၊ ႁူးတၢင်းၼႃႈယႂ်ႇ ၽုၺ်ႇၶဝ်ႈ၊ ႁူးတၢင်းလင်လဵၵ်ႉၼႃႇ ၽုၺ်ႇဢွၵ်ႇ။ ယဝ်ႉၵေႃႈ မီးၶွပ်ႇတိၼ်ႁေ သင်ဝႃႈ ၽၵ်းတူတၢင်းလင် ဢမ်ႇမီး ပေႃးၼႆၸိုင် လူဝ်ႇလႆႈမီးႁူးပႃႇတႅင်းၶႃႈ။ ပေႃးမီးႁူးပႃႇတႅင်းၵေႃႈလႆႈၶႃႈၼႃႇ။ ၶေႃႈထီႉႁူၵ်း ၵူၼ်းၵေႃႉၼိုင်ႈၼႃႇ ႁဵတ်းႁိူၼ်းသေလႄႈ ပဵၼ်တွင်ႉၸဵပ်းတွင်ႉၵႅၼ်ႇတႃႇသေႇ ယႃႁဵတ်းႁိုဝ်ၵေႃႈ ဢမ်ႇႁၢႆၼႆဝႃႈ။ ၵမ်းၼႆႉသမ်ႉ သြႃႇႁဝ်းလၢတ်ႈဝႃႈ ပေႃးၼွၼ်းၼႆႉ ၵၢင်ၽႃႈၵၢင်ယုင်းႁေၼႃႇ ၼႆဝႃႈ။ မၼ်းၵေႃႈမႃးၵၢင်ၽႃႈၵၢင်ယုင်းႁေၼွၼ်း ပူၼ်ႉမႃး 6 လိူၼ်ၼႆႉ မၼ်းပဵၼ်ထႅင်ႈႁေပွၵ်ႈဝႃႈ ႁၢႆၵႂႃႇၵေႃႉလဵဝ်မၼ်းၶႃႈ ယေႃးၵႃႇတွင်ႉၸဵပ်းၼၼ်ႉၼေႃႈ။ ၶေႃႈထီႉၸဵတ်းၼႃႇ ၶေႃႈထီႉၸဵတ်းၵေႃႈ ၵူၼ်းၵူႈၵေႃႉ လူဝ်ႇမေႃၶွပ်ႈၸႂ်ၼႃႇ လူဝ်ႇမေႃၶွပ်ႈၸႂ်။ ႁဝ်းလႆႈၸႂ်ႉသင်ၵေႃႈ ႁႂ်ႈလူဝ်ႇမေႃၶွပ်ႈၸႂ်ဢၼ်ၼၼ်ႉ။ ႁဝ်းၸႂ်ႉသင်ၵေႃႈ ႁဝ်းလူဝ်ႇမေႃၶွပ်ႈၸႂ်မဵဝ်းၼၼ်ႉ။ ပေႃးႁဝ်းမေႃၶွပ်ႈၸႂ်မဵဝ်းၼၼ်ႉၼၼ်ႉ ဢၼ်ႁဝ်းၸႂ်ႉၼၼ်ႉ မၼ်းၵေႃႈတေပၼ်ၽွၼ်းလီႁဝ်း။ မိူၼ်ၼင်ႇႁဝ်းႁေႃႈၵႃး ႁဝ်းၵေႃႈလူဝ်ႇလၢတ်ႈတေႃႇမၼ်း ၶွပ်ႈၸႂ်မၼ်းၼႃႇ ၶွပ်ႈၸႂ်ၼႃႇ တီႈမႃးၸွႆႈႁဝ်း ႁႃငိုၼ်းႁႃၶမ်း မႃးၸွႆႈႁဝ်းၵႃႉၵႃႉၶၢႆၶၢႆ လၢတ်ႈတေႃႇမၼ်း။ ႁဝ်းၸႂ်ႉသင်ၵေႃႈ လူဝ်ႇမေႃၶွပ်ႈၸႂ်။ ပေႃးႁဝ်းမေႃၶွပ်ႈၸႂ်ၼႆ ဢၼ်ႁဝ်းယူႇၸွမ်းၵၼ်ၵေႃႈ ႁဝ်းမေႃၶွပ်ႈၸႂ်ၵၼ်။ ဢၼ်မဵဝ်းဢၼ်ႁဝ်းလႆႈၸႂ်ႉတိုဝ်း ႁဝ်းၵေႃႈလူဝ်ႇမေႃၶွပ်ႈၸႂ်။ ပေႃးႁဝ်းမေႃၶွပ်ႈၸႂ် ပိူၼ်ႈဝႃႈၵူၼ်းႁူႉၵျေးၸူးၼႃႇ တေပဵၼ်ၵူၼ်းႁႃၵိၼ်ငၢႆႈ။ သင်ဝႃႈႁိူၼ်းသမ်ႉ ပေႃးႁိူၼ်းယူႇၺႃးသဵၼ်ႈတၢင်းၽႄ သဵၼ်ႈတၢင်းၸု လွႆလႅမ်တမ်ၶဝ်ႈ လဵၵ်းလႅမ်တမ်ၶဝ်ႈ မဵဝ်းလႅမ်လႅမ်တမ်မႃးၸူးႁိူၼ်း ဢမ်ႇၼၼ်ၵေႃႈပဵၼ်ဝွင်ႇမႃးၸူးႁိူၼ်း ပေႃးၼႆၸိုင် လူဝ်ႇလႆႈၽုၵ်ႇမၢၵ်ႇၼမ်ႉတဝ်ႈဝႆႉၼႃႇ ၽုၵ်ႇမၢၵ်ႇၼမ်ႉတဝ်ႈဝႆႉ။ ပေႃးပီတေမႃး တေလႆႈဢဝ်မၢၵ်ႇၼမ်ႉတဝ်ႈသႂ်ႇၼႃႇ။ ပေႃးပီၼႆႉပဵၼ်ၶၢဝ်းၽူၼ်ၼႃႇ လူဝ်ႇၽုၵ်ႇဝႆႉၼမ်ၼမ် မၢၵ်ႇၼမ်ႉတဝ်ႈၼႃႇ။ ပီတေမႃး လူဝ်ႇလႆႈဢဝ်မၢၵ်ႇၼမ်ႉတဝ်ႈႁွႆႈတီႈႁူဝ်ၽၵ်းတူ ၵူႈႁူးၵူႈႁူး။ ပေႃးႁူးၽၵ်းတူသိုဝ်ႈၵၼ်ၵေႃႈ ဢဝ်မၢၵ်ႇၼမ်ႉတဝ်ႈသႂ်ႇ ဢဝ်တမ်းဝႆႉတီႈႁူဝ်ၽၵ်းတူ။ ယဝ်ႉၵေႃႈ ပေႃးႁိူၼ်းဢၼ်ၶိူၵ်ႈ ႁႄမဵဝ်းမဵဝ်းၼႆၵေႃႈ တီႈႁူဝ်ၽၵ်းတူ လူဝ်ႇသႂ်ႇမၢႆၼမ်ႉတဝ်ႈၼႃႇ။ ယဝ်ႉၵေႃႈ ဢဝ်ဢၢင်းတိတ်းၽၵ်းတူ တိတ်းဝႆႉ ၵူႈႁူးၵူႈႁူး ၸိူင်ႉၼႆ တိတ်းၸွမ်းၵၼ် မီးဢၢင်းတိတ်းၽၵ်းတူ ယဝ်ႉၵေႃႈ မီးမၢၵ်ႇၼမ်ႉတဝ်ႈ။ ၶေႃႈထီႉပႅတ်ႇ ၶေႃႈထီႉပႅတ်ႇဝႃႈ ၵူၼ်းႁဝ်းၼႆႉ ပေႃးဝႃႈမီးလၢႆးလႆႈတၢင်းလဵဝ်ၵူၺ်းၼႆၼႆႉ ပႆႇၸႂ်ႈမဵဝ်းမၼ်းၼႃႇ။ ယႃႇပေႁႂ်ႈမီးမဵဝ်းလဵဝ်။ ပေႃးဝႃႈမီးလၢႆးလႆႈမဵဝ်းၼၼ်ႉၼႆႉ ႁႂ်ႈၶတ်းၸႂ်ႁႃလႆႈထႅင်ႈ လၢႆလၢႆမဵဝ်း ၼႂ်းၶၢဝ်းယၢမ်းလဵဝ်ၵၼ်။ လူဝ်ႇၶတ်းၸႂ်ႁႂ်ႈလႆႈမႃးထႅင်ႈ လၢႆၽၢႆႇလၢႆတၢင်းထႅင်ႈ ၼႂ်းၶၢဝ်းယၢမ်းလဵဝ်ၵၼ်ၼႃႇ။ ယႃႇပေပႂ်ႉမဵဝ်းလဵဝ် ယႃႇပေပေႃးၸႂ် ယႃႇပေႁၢၼ်ႉၸႂ်ၼႂ်းတၢင်းလႆႈတၢင်းလဵဝ်ၼႃႇ။ ႁႂ်ႈႁႃလၢႆလၢႆတၢင်းၼႃႇ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႆႉ မၼ်းယူႇတီႈၼမ်ႉၵတ်ႉႁဝ်း ယူႇတီႈတၢင်းၶတ်းၸႂ်ႁဝ်းၵူၺ်းၼႃႇ။ ယဝ်ႉၵေႃႈ ပီႈၼွင်ႉတႆးႁဝ်းၵေႃႈ မီးတၢင်းၶတ်းၸႂ် မီးတၢင်းၶတ်းၸႂ်ၼမ်ၸႃႉ ပုၼ်ႈတႃႇႁႃငိုၼ်း။ ၵူၺ်းၵႃႈ ႁႅင်းလႄႈ မၢင်ၵေႃႉသမ်ႉ ဢမ်ႇပႆႇမၢၵ်ႈပႆႇမီး မၢင်ၵေႃႉ ပေႃးဝႃႈပဵၼ်ၸိူင်ႉၼၼ်ၵေႃႈ လွမ်တူၺ်းႁိူၼ်းၸဝ်ႈၵဝ်ႇၼႃႇ လွမ်တူၺ်းႁိူၼ်းၸဝ်ႈၵဝ်ႇ။ ႁိူၼ်းတီႈယူႇၼၼ်ႉ ပဵၼ်တူဝ်ၸူႉငိုၼ်းၵမ်းလဵဝ်။ ႁိူၼ်းဢၼ်ယူႇၼၼ်ႉ ပဵၼ်တူဝ်ၸူႉငိုၼ်း ပဵၼ် ႁိူၼ်းယူႇၼၼ်ႉ ပဵၼ်တူဝ်ၸူႉ တူဝ်ႁွမ်မၼ်း။ ၵူၼ်းသမ်ႉပဵၼ်တူဝ်ႁႃမၼ်းၼႃႇ။ ၵူၼ်းၼႆႉပဵၼ်တူဝ်ႁႃမၼ်း။ ၶေႃႈထီႉၵဝ်ႈ ၵူၼ်းႁဝ်းၼႆႉ ယႃႇပေဢဝ်တၢင်းတုၵ်ႉၶ သႂ်ႇဝႆႉၼႂ်းၸႂ်။ ပေႃးမီးလွင်ႈလႂ်ၵေႃႈ ႁႂ်ႈလိုမ်းပႅတ်ႈသေ ယႃႇပေၵဵပ်းဝႆႉၼႂ်းၸႂ်။ ပေႃးမီးလွင်ႈလူဝ်ႇႁႆႈၵေႃႈ ႁႂ်ႈႁႆႈပၼ်ႁႅင်းႁႅင်း။ ပေႃးၼမ်ႉတႃဢွၵ်ႇၵေႃႈၼႆၵေႃႈ မၼ်းၵေႃႈပေႇၵႂႃႇယဝ်ႉ။ ယႃႇပေၵဵပ်းဝႆႉၼႂ်းၸႂ်။ ပေႃးၵဵပ်းဝႆႉၼႂ်းၸႂ်ၼႆ ဢူၵ်းၸဵပ်း ဢူၵ်းၵပ်ႉၼႃႇ။ ပေႃးပဵၼ်ဢူၵ်းၸဵပ်း ဢူၵ်းၵပ်ႉမႃးၼႆၼႆႉ ပေႃးႁိုင်မႃး တေတိုၵ်ႉၶိုၵ်ႉပၢႆးယူႇလီ။ ၵူၼ်းႁဝ်းၶႃႈၼႆႉ ႁႆႈဢၼ်ဝႃႈၼၼ်ႉ ပဵၼ်ဢီႈယႃၶႃႈဢေႃႈ။ ပေႃးတိူဝ်ႉၸႂ် ပေႃးၸႂ်လဵၵ်ႉ ႁႆႈလင်လင်ၶႃႈလႃႈ၊ ႁႆႈၼမ်ၼမ် ႁႆႈလင်လင် တေပဵၼ်ယေႃးၵႃႇၼၼ်ႉ ႁၢႆၵႂႃႇၵမ်းလဵဝ်။ ဢၼ်ႁဝ်းၵဵပ်းဝႆႉၼႂ်းၸႂ်။ ၵူၼ်းၸၢႆးၵေႃႈလူဝ်ႇႁႆႈ။ ႁဵတ်းသင်လႄႈႁႆႈ၊ ၵွပ်ႈပိူဝ်ႈဝႃႈ မိူဝ်ႈၵိူတ်ႇမႃးၼၼ်ႉ ႁႆႈၵူႈၵေႃႉ၊ ၵူၼ်းယိင်းၵေႃႈႁႆႈ ၵူၼ်းၸၢႆးၵေႃႈႁႆႈ မိူဝ်ႈႁဝ်းၵိူတ်ႇမႃးၼၼ်ႉ။ ပေႃးၵိူတ်ႇမႃးၼႆႉ ႁႆႈၵူႈၵေႃႉၼႃႇ။ မိူဝ်ႈႁဝ်းၵိူတ်ႇမႃးမႂ်ႇ ႁဝ်းၵေႃႈႁႆႈယူႇ။ ပေႃးႁဝ်းၵေႃႈယႂ်ႇမႃး ပေႃးႁဝ်းၺႃးပျႃႉသၼႃႇပၼ်ႁႃ ႁဝ်းၵေႃႈႁႆႈလႃႈ ႁႆႈႁႅင်းႁႅင်းလႃႈ ႁႆႈလင်လင်ဢႃႈ။ တေလႆႈပေႇတေႃးသၵႂႃႇ တေလႆႈပေႇလူမ်းၵႂႃႇ ဢၼ်ၶမ်ဝႆႉၼႂ်းၸႂ်ႁဝ်းၼၼ်ႉ။ ပေႃးႁဵတ်းၸိူင်ႉၼၼ်ႁေၵေႃႈ ႁႂ်ႈလိုမ်းပႅတ်ႈ လွင်ႈဢၼ်ပျႃႉသၼႃႇ တီႈမႃးတိူဝ်ႉၸႂ်ၼၼ်ႉ ႁႂ်ႈလိုမ်းပႅတ်ႈႁေ ယႃႇပေၵဵပ်းဝႆႉၼႂ်းၸႂ်ၼႃႇ။ ပေႃးၵဵပ်းဝႆႉၼႂ်းၸႂ် တေပဵၼ်ဢူၵ်းၸဵပ်း ဢူၵ်းၵပ်ႉၼႃႇ။ ၶေႃႈထီႉ 10 ၶေႃႈထီႉ 10 ပေႃးပဵၼ်ပၢင်တိုၵ်း တိုၵ်းၵၼ်ၼႆႉ ၵူၼ်းဢၼ်ဢမ်ႇတၢႆၼၼ်ႉ ပိူၼ်ႈႁွင်ႉဝႃႈ ၵူၼ်းၶႅၼ်ႇ။ ၵူၼ်းဢၼ်ဢမ်ႇတၢႆၼၼ်ႉ ပိူၼ်ႈႁွင်ႉဝႃႈ ၵူၼ်းၵၢမ်ႇလီၼႃႇ။ ပေႃးပဵၼ်ပၢင်တိုၵ်း တိုၵ်းၵၼ်ၼႆႉ ၵေႃႉဢၼ်လွတ်ႈတၢႆၼၼ်ႉ ပိူၼ်ႈႁွင်ႉဝႃႈ ၵူၼ်းၵၢမ်ႇလီ ပဵၼ်ၵူၼ်းၵတ်ႉၶႅၼ်ႇၼႃႇ။ ၽႂ်ဢမ်ႇတၢႆၵေႃႈ ပဵၼ်ၵူၼ်းၵတ်ႉၶႅၼ်ႇ ပဵၼ်ၵူၼ်းၵၢမ်ႇလီၶႃႈယဝ်ႉ။ မိူဝ်ႈလဵဝ်ၼႆႉသမ်ႉ ယေႃးၵႃႇ ၶူဝ်ႇဝိတ်ႉ 19 မႃးတဝ်ၼႂ်းလုမ်ႈၾႃႉၼႆႉ ဢၼ်ၼႆႉပိူၼ်ႈႁွင်ႉဝႃႈ ပွႆးတိုၵ်းလူင်ယဝ်ႉ၊ ပွႆးတိုၵ်းလူင်ၶႃႈယဝ်ႉ။ ၵူၺ်းၵႃႈ သင်ဝႃႈၽႂ်မေႃယူႇလွတ်ႈ ဢမ်ႇတၢႆ ဢမ်ႇပဵၼ်ပေႃးၼႆ ၵေႃႉၼၼ်ႉပဵၼ်ၵူၼ်းၵၢမ်ႇလီၶႃႈယဝ်ႉ၊ ပဵၼ်ၵူၼ်းၵျႃႉ ၵူၼ်းၵၢမ်ႇလီလူင်ၵေႃႉၼိုင်ႈၶႃႈယဝ်ႉ။ ၼင်ႇႁိုဝ်တေလွတ်ႈတၢင်းပဵၼ်ၼႆႉ ႁႂ်ႈမီးသတိဝီႇရိယတႃႇသေႇ၊ ႁႂ်ႈမီးသတိပိင်ႇၺႃႇ၊ တေၵႂႃႇတၢင်းလႂ်ၵေႃႈႁႂ်ႈသတိ၊ တေၵိၼ်သင်ၵေႃႈႁႂ်ႈသတိ၊ တေႁဵတ်းသင်ၵေႃႈႁႂ်ႈသတိ၊ လူဝ်ႇၸႂ်ႉသတိ သွၼ်တူဝ်ၵဝ်ႇ လီလိူဝ်ပိူၼ်ႈၶႃႈ။ လွင်ႈသွၼ်ၼႆႉ ပိူၼ်ႈသွၼ်တူဝ်ၵဝ်ႇ မၼ်းဢမ်ႇပႆႇလီတၢၼ်ႇ တူဝ်ၸဝ်ႈၵဝ်ႇ ၶိုၼ်းသွၼ်တူဝ်ၸဝ်ႈၵဝ်ႇၶႃႈ။ ဢၼ်လီလိူဝ်ပိူၼ်ႈၼႆႉ ပဵၼ်ၸဝ်ႈၵဝ်ႇ ၶိုၼ်းပၼ်သတိၸဝ်ႈၵဝ်ႇ၊ တူဝ်ၸဝ်ႈၵဝ်ႇ ၶိုၼ်းႁၢမ်ႈၸႂ်ၸဝ်ႈၵဝ်ႇလႆႈၼၼ်ႉၵူၺ်း။ ဢၼ်လႂ်ႁဵတ်း ပဵၼ်လွင်ႈလီႁႃႉ ပဵၼ်လွင်ႈၸႃႉ၊ ဢၼ်လႂ်ၵိၼ်ယဝ်ႉ ပၼ်ၽွၼ်းၸႃႉႁႃႉ ပၼ်ၽွၼ်းလီၼႆ တူဝ်ၸဝ်ႈၵဝ်ႇ ထိင်းၶိုၼ်းၸႂ်ၸဝ်ႈၵဝ်ႇၼၼ်ႉ ပေႃးဝႃႈထိင်းၸႂ်လႆႈ ပေႃးၼႆၼႆႉ လီလိူဝ်ပိူၼ်ႈၶႃႈ။ ဢၼ်ပိူၼ်ႈမႃးသွၼ်ႁဝ်း ႁႂ်ႈႁဝ်းထွမ်ႇၵႂၢမ်းပိူၼ်ႈၼၼ်ႉ လီထီႉသွင်ၵူၺ်း။ ဢၼ်ႁဝ်းႁၢမ်ႈၸႂ်ႁဝ်းလႆႈၼၼ်ႉ လီထီႉၼိုင်ႈၶႃႈ။ ၶေႃႈထီႉ 11 ၵူၼ်းၵူႈၵေႃႉ လူမ်ႉၵူႈၵေႃႉ၊ လူမ်ႉယဝ်ႉ ႁႂ်ႈလုၵ်ႉ၊ ယႃႇပေၼွၼ်းယူႇ။ မိူၼ်ၼင်ႇလုၵ်ႈဢွၼ်ႇၽိုၵ်းပႆၼၼ်ႉၼႃႇ၊ လုၵ်ႈဢွၼ်ႇၼႆႉ တီႈၶဝ်ၽိုၵ်းပႆၼၼ်ႉ ၶဝ်ၵေႃႈလူမ်ႉလုၵ်ႉ လူမ်ႉလုၵ်ႉ၊ ပေႃးလူမ်ႉယဝ်ႉ လုၵ်ႉၶိုၼ်းလႅၼ်ႈထႅင်ႈ၊ ပေႃးလူမ်ႉယဝ်ႉ လုၵ်ႉၶိုၼ်းလႅၼ်ႈထႅင်ႈ၊ တေႃႇထိုင်ၵေႃႉယႂ်ႇမႃး ၶဝ်ပဵၼ်ၵူၼ်းလႅၼ်ႈလႅတ်း။ ၵူၼ်းႁဵတ်းၵၢၼ်ၵေႃႈမိူၼ်ၵၼ်၊ လွင်ႈလူႉလွင်ႈသုမ်းမီးၵူႈၵေႃႉ၊ လွင်ႈၽိတ်းလွင်ႈပိူင်ႈမီးၵူႈၵေႃႉ။ ၵူၺ်းၵႃႈ ပေႃးလူႉသုမ်း ယႃႇပေပေႃး သိုပ်ႇႁဵတ်းထႅင်ႈ၊ ပေႃးၽိတ်းပိူင်ႈ ယႃႇပေၸႂ်တူၵ်း၊ ဢဝ်ပဵၼ်တွၼ်ႈသွၼ် ႁဵတ်းၵႂႃႇတၢင်းၼႃႈ ယႃႇႁႂ်ႈၽိတ်းထႅင်ႈ ၸိူင်ႉၼႆၵူၺ်း။ ၵူၼ်းၼႆႉ ၼႂ်းၶေႃႈထီႉ 12 ၶႃႈ၊ ဢမ်ႇမီးသင်ၼႆ ယႃႇပေဝႃႈလႃးလႃး၊ ဢမ်ႇလီလၢတ်ႈ၊ ၵႂၢမ်းၶေႃႈၼႆႉ ဢမ်ႇလီလၢတ်ႈ။ ဢမ်ႇမီးသင်ၼႆ ယႃႇပေဝႃႈလႃးလႃး။ ၵူၼ်းႁဝ်းၶႃႈၼႆႉ မီးဢၼ်ၵႃႈၶၼ်ယႂ်ႇၵူႈၵေႃႉၶႃႈဢေႃႈ။ ဢင်ႇၵႃႇလၵ်ႉၶၼႃႇ 32 မီးႁူ တႃ တိၼ် မိုဝ်း ၸိူဝ်းၼႆႉ ပဵၼ်မဵဝ်းၵႃႈၶၼ်ယႂ်ႇၵူႈဢၼ်ၶႃႈ။ ထႅင်ႈမဵဝ်းၼိုင်ႈ ဢၼ်ၵႃႈၶၼ်ယႂ်ႇလိူဝ်ပိူၼ်ႈ ဢမ်ႇမီးသင်ၼႆ ယႃႇပေဝႃႈ။ ဢၼ်ၵႃႈၶၼ်ယႂ်ႇလိူဝ်ပိူၼ်ႈလႄႈ လမ်ႇလွင်ႈလိူဝ်ပိူၼ်ႈ တီႈတူဝ်ႁဝ်းၼႆႉ ပေႃးႁဝ်းတိုၼ်ႇမႃး ႁဝ်းမီးလူမ်းထူၺ်ႈၸႂ်ယူႇ ပေႃးၼႆၸိုင် ဢၼ်ၼၼ်ႉ ၵႃႈၶၼ်ယႂ်ႇလိူဝ်ပိူၼ်ႈယဝ်ႉ။ ပေႃးႁဝ်းတိုၵ်ႉမီးလူမ်းထူၺ်ႈၸႂ်ယူႇ ႁဝ်းႁဵတ်းသင်ၵေႃႈ ႁဵတ်းလႆႈၵူႈမဵဝ်းၶႃႈ။ လွင်ႈလူႇလွင်ႈတၢၼ်း လွင်ႈၵႆႉလွင်ႈသွမ်း ၵႆႉလွင်ႈသွမ်းၵေႃႈလီ ၵႆႉပၼ်ပိူၼ်ႈၵေႃႈလီ ၵႆႉၸႅၵ်ႇပၼ်ပိူၼ်ႈၵေႃႈလီ ၸိူဝ်းၼႆႉၼႆႉ ပဵၼ်ၽွၼ်းလီပုၼ်ႈတႃႇၵူၼ်းႁဝ်း ဢၼ်ႁႃငိုၼ်းယူႇၼႆႉတႄႉတႄႉၶႃႈဢေႃႈ။ ပေႃးဝႃႈၵူၼ်းၵေႃႉလႂ် ဢမ်ႇမီးလၢပ်ႈပေႃးၼႆ ႁႂ်ႈလွင်းသွမ်းၶႃႈ ႁႂ်ႈလွင်းသွမ်း။ ပေႃးလွင်းသွမ်းၼႆ ႁဵတ်းၶဝ်ႈလီၽၵ်းဝၢၼ် ႁႂ်ႈၵႂႃႇလွင်းသွမ်းၼႆ လၢပ်ႈလီၵမ်းလဵဝ်ၶႃႈဢေႃႈ၊ လႆႈလၢပ်ႈလီၵမ်းလဵဝ်။ ယဝ်ႉၵေႃႈ ၵူၼ်းမၢင်ၵေႃႉၼႆႉ မီးၶူဝ်းလဵင်းၼမ်ၼႃႇ၊ ၶူဝ်းလဵင်းၼႆႉ မီးပဵၼ် 10 ၸုမ်ႇဢႃႉၼႃႇ၊ မီးပဵၼ် 10 ၸုမ်ႇ မၼ်းၼမ်ၼႃႇ၊ တီႈၵဵပ်းမၼ်းယၢပ်ႇ။ ဢဝ်ၵႂႃႇလူႇပိူၼ်ႈၼႆႉ ဢဝ်ၵႂႃႇလူႇ ဢၼ်တီႈပိူၼ်ႈလူဝ်ႇၼုင်ႈလူဝ်ႇဝႆၼၼ်ႉၼႃႇ၊ ဢဝ်ၵႂႃႇပၼ်ပိူၼ်ႈၼမ်ၼမ် ဝႆႉၵိုတ်းႁေ သၢမ်သီႇၸုမ်ႇၵေႃႈ ပေႃးႁဵတ်းသင်လႆႈႁဵတ်းၼၼ်ၼႆ။ ပေႃးႁဝ်းဢဝ်ၶူဝ်းၵဝ်ႇႁဝ်းၵႂႃႇပၼ်ပိူၼ်ႈၼႃႇ ႁဝ်းၵေႃႈတေလႆႈသိုဝ်ႉၶူဝ်းမႂ်ႇ။ ပေႃးႁဝ်းဢမ်ႇဢဝ်ၶူဝ်းၵဝ်ႇႁဝ်းပၼ်ပိူၼ်ႈ ၶူဝ်းမႂ်ႇႁဝ်းၵေႃႈဢမ်ႇၸၢင်ႈသိုဝ်ႉ ၵွပ်ႈပိူဝ်ႈဢမ်ႇမီးတီႈၵဵပ်းမၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းမီးသထေးၶဝ် ၶူဝ်းၼမ်ၼႃႇၵေႃႈ ဢဝ်ၸႅၵ်ႇၼႃႇ ဢဝ်ၸႅၵ်ႇပၼ်ပိူၼ်ႈၸႂ်ႉ ဢဝ်ပၼ်ပိူၼ်ႈၸႂ်ႉၼမ်ၼမ်။ ပေႃးၽႂ်ဢမ်ႇမီးလၢပ်ႈၼႃႇ လွင်းသွမ်းၵေႃႈ လၢပ်ႈတေလီမႃးၼႃႇ။ ဢေႃႈၶႃႈ 0992473859 ဢၼ်ၼႆႉမီး 73 ၶႃႈ၊ 73 ၼႆႉ ပႆႇၶႅမ်ႉၶႃႈၼေႃႈ၊ ႁႃမႂ်ႇၶႃႈ။ 259891 ဢၼ်ၼႆႉလီၶႃႈဢေႃႈ။ 0994754493 ဢၼ်ၼႆႉၵေႃႈလီယူႇၶႃႈ။ ပေႃး 93 ယူႇတၢင်းပၢႆၼႆႉ ၸႂ်ဝႆးဢိတ်းၵႃႈၼေႃႈ။ လီယူႇၶႃႈ လီယူႇ။ 0802541243 ဢၼ်ၼၼ်ႉ ဢမ်ႇလီၶႃႈ ႁၢမ်ႈဝႆႉၼႃႈ။ ပေႃးၶႂ်ႈလႆႈတူဝ်လီလီၼႆ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း။ ယဝ်ႉၵေႃႈ ၵႂႃႇသိုဝ်ႉ ႁႂ်ႈမၼ်းမီးတူဝ် 15 51 24 42 36 63 78 87 28 82 46 64 56 65 96 69 ၸိူဝ်းၼႆႉ မီးငိုၼ်းၼမ်ၼႃႇ၊ မီးငိုၼ်းၼမ်။ ၵမ်းၼႆႉ ဢၼ်တီႈယႃႇပေသိုဝ်ႉ ယႃႇပေဢဝ် ယႃႇပေၸႂ်ႉ မီးႁူၵ်းၵူႈမိူၼ်ၵၼ်။ ဢၼ်တီႈပိူၼ်ႈဝႃႈ ယႃႇပေၸႂ်ႉၼၼ်ႉ ၸိူဝ်းပိူၼ်ႈဝႃႈ ယႃႇပေၸႂ်ႉၼၼ်ႉ မီး 12 21 ၼႆႉ၊ 12 ၵေႃႈယဝ်ႉ 21 ၵေႃႈယဝ်ႉ ယႃႇပေၸႂ်ႉ။ ၵွပ်ႈပိူဝ်ႈဝႃႈ ပိူၼ်ႈဢမ်ႇႁၵ်ႉ၊ ၵႂႃႇတၢင်းလႂ်ၵေႃႈ ပိူၼ်ႈဢမ်ႇႁၵ်ႉ၊ ယူႇတီႈလႂ်ၵေႃႈ ပိူၼ်ႈဢမ်ႇႁၵ်ႉၼႃႇ။ 12 21။ 13 31 သမ်ႉ ပဵၼ်ၵူၼ်းတေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ ဢမ်ႇမီးလၢပ်ႈ။ 18 81 သမ်ႉ ၺႃးပႅတ်ႉ ၺႃးလႅၼ် ႁဵတ်းလီတေႃႇပိူၼ်ႈ ပိူၼ်ႈဢမ်ႇႁူႉၵျေးၸူးတေႃႇႁဝ်း၊ ႁဝ်းႁဵတ်းလီ ပိူၼ်ႈဢမ်ႇႁၼ်လီ၊ ပိူၼ်ႈသႄႉ ပိူၼ်ႈၼႄး ပိူၼ်ႈမၢပ်ႇ ပိူၼ်ႈမႂ် ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်းၼႃႇ။ 18 81 ၼႆႉ ဢမ်ႇလီ ယႃႇပေၸႂ်ႉ ယႃႇပေဢဝ်။ ၵမ်းၼႆႉသမ်ႉ 27 72 မၼ်းမီးငိုၼ်း ပဵၼ်တူဝ်ၼပ်ႉဢၼ်ၽၢၼ်ငိုၼ်း။ 27 72 ၼႆႉ ၽၢၼ်ငိုၼ်း။ 37 73 တူဝ်တုၵ်ႉၶ ၸႂ်တုၵ်ႉၶ ၼႆႉၵေႃႈ ယႃႇပေဢဝ်။ 67 76 ဢၼ်ၼႆႉသမ်ႉ မူၺ်ႉလူင်ၼႃႇ၊ မူၺ်ႉလူင်ၼႆႉၵေႃႈ လီၵူဝ်ၼႃႇ၊ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇပႆႇထိုင်ၶိင်ႇတၢႆၵေႃႈတၢႆၼႃႇ၊ ဢမ်ႇတၼ်းတၢႆၵေႃႈတၢႆၼၼ်ႉၼႃႇ၊ ဢမ်ႇပႆႇထိုင်ၶိင်ႇတၢႆၵေႃႈတၢႆၼႃႇ။ 67 76 သမ်ႉ ပေႃးလိူဝ်သေႁူၵ်းၵူႈၼႆႉယဝ်ႉသမ်ႉ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ပေႃးႁႃလႆႈ ပေႃးလိူၵ်ႈလႆႈၵေႃႈ မီးၵႃႈၼၼ်ႉၼႃႇ တီႈဝႃႈလူဝ်ႇတူၺ်းလီလီ မၼ်းၵေႃႈမီးၼမ် မီးႁူၵ်းၵူႈၵူၺ်း။ ႁူၵ်းၵူႈၼႆႉ ယႃႇပေဢဝ်ၼႃႇ၊ ယႃႇပေဢဝ်။ ပေႃးႁဝ်းၶႃႈၵႂႃႇတူၺ်း ႁဝ်းၶႃႈလွမ်တူၺ်း ပေႃးမီးဢၼ်ႁူၵ်းဢၼ်ၼႆႉၵေႃႈ ယႃႇပေဢဝ်လႃးလႃးၼႃႇ။ မၼ်းၶိုၼ်ႈၵႂႃႇၶႃႈ မၼ်းဢၢၼ်ႇလႆႈဢႃႈ။ ပေႃးၵမ်းၼိုင်ႈ ပေႃးဢမ်ႇၼၼ်ၵေႃႈ မိူဝ်ႈၽုၵ်ႈၶႃႈၼႃႇ ၶႃႈတေတႅမ်ႈတွပ်ႇပၼ်ၼေႃႈ။ တီႈပေႃႈမႄႈပီႈၼွင်ႉႁဝ်း ထၢမ်ၶဝ်ႈမႃးၼႆႉ တေတႅမ်ႈတွပ်ႇပၼ်ပဵၼ်ၶေႃႈ ပဵၼ်တူဝ် ပဵၼ်တူဝ်ၶိုၼ်းၶႃႈၼႃႇ။ ဢၼ်တီႈလုင်းသြႃႇတႅမ်ႈၵႂႃႇၶိုၼ်းၼၼ်ႉ ပွင်ႇဝႃႈဢမ်ႇလီၼႆၶႃႈဢေႃႈ။ ပေႃးဝႃႈလုင်းသြႃႇဢမ်ႇတႅမ်ႈၵႂႃႇၶိုၼ်း ၵူတ်းႁူဝ်မႄႈမိုဝ်းပၼ် ပေႃးၼႆၸိုင် ဢၼ်ၼၼ်ႉပွင်ႇဝႃႈလီယူႇၼႆၶႃႈ ၸႂ်ႉလႆႈယူႇၶႃႈၼေႃႈ။ ပေႃးဝႃႈ ၶႂ်ႈထၢမ်ၶဝ်ႈမႃး လူဝ်ႇၼႅတ်ႈၼႆၵေႃႈ ထၢမ်ၶဝ်ႈမႃးတီႈမၢႆၽူင်းၶႃႈ။ တွင်ႈထၢမ်ၶဝ်ႈမႃး မိူဝ်ႈၶိင်ႇၵၢင်ဝၼ်းၼႃႇ လႆႈၶႃႈ။ တေၵႂႃႇသိုဝ်ႉဢၼ်မႂ်ႇ တေသိုဝ်ႉၸိူင်ႉႁိုဝ်လီၼႆၵေႃႈ ထၢမ်ၶဝ်ႈမႃးၵေႃႈလႆႈၶႃႈၼေႃႈ ၼႃႇ။ ၸဵတ်းမူင်းဢႃႈ လႆႈၸဵတ်းမူင်းၼေႃႈ။ ပေႃးၼႆၵေႃႈ ယိၼ်းလီယိၼ်းၸူမ်းၶႃႈ။ ၶွပ်ႈၸႂ်ယႂ်ႇၼမ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၵူႈၵေႃႉ ၵၢၼ်ပၢႆးမၢၵ်ႈမီး ၶိုၼ်ႈယႂ်ႇႁိူဝ်ႈႁိူင်း။ ယွၼ်းႁႂ်ႈၵၢၼ်မၢၵ်ႈမီး ၶိုၼ်ႈယႂ်ႇႁိူဝ်ႈႁိူင်း ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၵၢၼ်ပၢႆးမၢၵ်ႈမီး ၽၢႆႇပၢႆးမၢၵ်ႈမီး ၶိုၼ်ႈယႂ်ႇႁိူဝ်ႈႁိူင်း ၵူႈၵေႃႉၵူႈၵူၼ်းၶႃႈ။ ႁိူၼ်းၵေႃႈႁႂ်ႈလီ ၵူၼ်းႁႃငိုၼ်းၵေႃႈႁႂ်ႈမီးလၢပ်ႈ။ ႁိူၼ်းပဵၼ်တူဝ်ၸု တူဝ်ၵဵပ်း ၵူၼ်းပဵၼ်တူဝ်ႁႃ ဢၼ်ဝႃႈၼၼ်ႉ ႁႂ်ႈပဵၼ်ၵူၼ်းႁႃငိုၼ်းလႅတ်း ႁႃငိုၼ်းၵျႃႉ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမီးၵျူဝ်ႇလီ လၢပ်ႈလီ ႁႂ်ႈမီးၵၢၼ်ငၢၼ်းလီ ႁႂ်ႈလႆႈငိုၼ်းလီၵၼ်ၵူႈၵေႃႉၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉၽူႈထွမ်ႇငိၼ်းတင်းသဵင်ႈၶႃႈ မႂ်ႇသုင်ၶႃႈ။